မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၼၢင်းယိင်းၵေႃႉၼိုင်ႈ ၸႂ်လဵၵ်ႉၶေႃးၶူမ် တေႃႇၵေႃႉႁၵ်ႉၼၼ်ႉၼႆသေၵေႃႈ ၶိုင်ဝႅၼ်တူၵ်းၶူဝ်။ ၶၢဝ်ႇထႅင်ႈႁူဝ်ၼိုင်ႈ ႁူပ်ႉထူပ်းႁၼ်ပိုၼ်ႉတီႈ ဢၼ်ငၢႆးမိူၼ်ၸိူင်ႉၼင်ႇပဵၼ်တီႈၵႃႉၶၢႆၶိူင်ႈဢၢင်ႇၵႃႇ တူဝ်ၶိင်းၵူၼ်း။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ တႄႉၵေႃႈ ႁူပ်ႉထူပ်းႁၼ်ၵူၼ်းၶႄႇ ဢၼ်လွမ်ႁဵတ်းလွင်ႈဢမ်ႇၸွမ်းမၢႆမီႈ တီႈမိူင်းထႆးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ တၢင်းႁၵ်ႉၶႃႈၼေႃႈ။ မီးၼၢင်းယိင်းၵေႃႉၼိုင်ႈ ၸႂ်လဵၵ်ႉၶေႃးၶူမ်ၼၼ်ႉၼႆသေၵေႃႈ ထိုင်ၶၼ်ႈတီႈ ၵႂႃႇယူႇၼိူဝ်ၶူဝ်ၽႅၼ်သေ တေဝႅၼ်တူၵ်းၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 31 ပီၶႃႈ။ မၼ်းၼၢင်းၼႆႉ ဝူၼ်ႉၼမ်ၶမ်ၸႂ် မိူၼ်ၸိူင်ႉဝႃႈ ဢမ်ႇၵျေႃႇမူၼ်ႈ ဢမ်ႇသိူဝ်းႁဵတ်းၼႆဢေႃႈ။ ဝၢႆးလင်သေ ၽိတ်းမေႃးၵၼ်တင်းၵေႃႉႁၵ်ႉ ထိုင်တီႈဝူၼ်ႉပွတ်းႁဵဝ်ၵေႃႈ ၵၢၼ်ႉၶိုၼ်ႈၵႂႃႇယူႇၼိူဝ်ၶူဝ်ၽႅၼ် ႁၢင်ႈႁႅၼ်းတီႈတေဝႅၼ်တူၵ်းၼႆဢေႃႈ။ ၵၢမ်ႇလီၼႃႇ ၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ႁဵဝ်ၵေႃႈ ၶဝ်ၸွႆႈမၼ်းၼၢင်း။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းၶိင်ႇၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 3:19 မိၼိတ်ႉ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 တီႈပူၼ်ႉမႃးၼႆဢေႃႈ။ ပဵၼ်ၵႂႃႇတီႈၶူဝ်ၽႅၼ် ဢၼ်မီးဝႆႉယူႇတီႈဢိူင်ႇၼႂ်းမိူင်း ၸႄႈဝဵင်းမိူင်းၸႄႈတွၼ်ႈ ၼၶွၼ်းရၢတ်ႉၸသီႇမႃးၶႃႈ။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ႁဵတ်းၼႃႈတီႈပုၼ်ႈၽွၼ်း မိူၼ်ၸိူင်ႉဝႃႈ တင်ႈလၢၼ်ႇၵူတ်ႇထတ်းဝႃႈသင်ဝႃႈၸိူင်ႉၼႆ တီႈႁိမ်းႁွမ်းၼၼ်ႉၶႃႈ။ ယူႇၵေႃႈ ႁၼ်မႄႈၼၢင်းယိင်းၵေႃႉၼိုင်ႈ မိူၼ်ႁၢင်ႈဝႃႈ မဝ်းဝႆႉႁႃႉသင်ႁႃႉ ႁမ်ႉႁွင်ႉႁွင်ႉႁႆႈႁႆႈ ဝႃႈႁဵတ်းၼႆႁဵဝ်ၼေႃႈ ပႆၶိုၼ်ႈၵႂႃႇၼိူဝ်ၶူဝ်ႁဵတ်းၼႆ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၸွႆႈထႅမ်ၵၼ်ႁေ လၢတ်ႈမၼ်းၼၢင်းဝႃႈသင်သင်ႁဵတ်းၼႆၼေႃႈ ၵေႃႈႁူမ်ႈမိုဝ်းၵၼ်လၢႆၵေႃႉလၢႆၵူၼ်းႁေလႄႈ ၸွႆႈထႅမ်ပၼ်မၼ်းၼၢင်း လိုၼ်းသုတ်းၵေႃႈ လွတ်ႈၽေးၼႆဢေႃႈ။ တေလႆႈဝႃႈ မၼ်းၼၢင်းၵၢမ်ႇလီၶႃႈၼႃႇ ပဵၼ်ၽွင်းၵၢင်ၼႂ်ၸဝ်ႉၸဝ်ႉၵွၼ်ႇႁဵတ်းၼႆၼေႃႈ။ သင်ဝႃႈ ဢမ်ႇမီးၽူႈလႂ်ၽႂ်ႁၼ် ၽူႈမီးပုၼ်ႈၽွၼ်းၶဝ်ဢမ်ႇႁၼ်ၼႆတႄႉၵေႃႈ တေပဵၼ်ၵႂႃႇၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉႁဵတ်းၼႆၶႃႈၼေႃႈ။ လႆႈႁူႉဝႃႈ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ပီး ဢႃႇယုလႆႈ 31 ပီ ပဵၼ်ၵူၼ်းဝၢၼ်ႈဢိူင်ႇၸေႃႉႁေႃ ၸႄႈဝဵင်းမိူင်းၼၶွၼ်းရၢတ်ႉၸသီႇမႃးၶႃႈ။ မၼ်းၼၢင်းၼႆႉၵေႃႈ ယွမ်းႁပ်ႉၶႃႈၼေႃႈဝႃႈ လႆႈၽိတ်းမေႃးၵၼ်တင်းၵေႃႉႁၵ်ႉတႄႉ ထိုင်တီႈဝူၼ်ႉၼမ်ၶမ်ၸႂ် သုၵ်ႉၸႂ်သေၵေႃႈ ဝူၼ်ႉပွတ်းၵႂႃႇႁဵတ်းၼႆဢေႃႈ။ တေလႆႈဝႃႈ ၵၢမ်ႇလီတႄႉတႄႉ တီႈဢၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈၸွႆႈဝႆႉလႆႈ ၶိုတ်းတၼ်းၶိင်ႇၶၢဝ်းယၢမ်းႁဵတ်းၼႆဢေႃႈ။ သိုပ်ႇၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵပ်းသၢၼ်တင်းယၢတ်ႈပီႈၼွင်ႉသေ မႃးႁပ်ႉဢဝ်တူဝ်မၼ်းၼၢင်းၼႆႉ ၵႂႃႇလုမ်းလႃးတူၺ်းထိုင်သိုပ်ႇၵႂႃႇ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းၵေႃႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၸႂ်လဵၵ်ႉၶေႃးၶူမ်တေႃႇၵေႃႉႁၵ်ႉသေၵေႃႈ ထိုင်တီႈဝူၼ်ႉပွတ်းတၢၼ်ႇၼၼ်ႉႁႃႉ မၼ်းၼၢင်းလႅတ်းႁႃႉ ဢမ်ႇၼၼ်ၵေႃႈ မၼ်းၼၢင်းဢမ်ႇလႅတ်းႁႃႉၼႆၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ မၼ်းၼၢင်းလႅတ်းႁႃႉ ဢမ်ႇလႅတ်း ဝူၼ်ႉၽိတ်းႁႃႉ ဝူၼ်ႉထုၵ်ႇ ပၼ်တၢင်းႁၼ်ထိုင်ဝႃႈလႆႈၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼႃႇ။ ႁူပ်ႉထူပ်းႁၼ်ပိုၼ်ႉတီႈဢၼ်ငၢႆးမိူၼ်ၼင်ႇ ပဵၼ်တီႈၵႃႉၶၢႆၶိူင်ႈဢၢင်ႇၵႃႇတူဝ်ၶိင်းၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇသၢၼ်ၶတ်းလွင်ႈၵႃႉၵူၼ်းၶႃႈ ယဝ်ႉၵေႃႈ ၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈ လၢႆပႃႈလၢႆၾၢႆႇၶႃႈၼေႃႈ ပိူၼ်ႈၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶေႃးသဵၼ်ႇတိူဝ်ႇ ၸုမ်းၸႃးၽႅၼ်ႉ ၼႂ်းပိုၼ်ႉတီႈဢူဝ်ႇသမႅၵ်ႇ မိူင်းၶႅမ်ႇပူဝ်းတီးယႃး ဢၼ်တေႃႇၼႃႈၵၼ်တင်းၾၢႆႇမိူင်းထႆး တီႈၸႄႈတွၼ်ႈသူႇရိၼ်းၶႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ တေလႆႈဝႃႈပဵၼ်တီႈၶေႃးသဵၼ်ႇတိူဝ်ႇ တီႈႁဵတ်းၵၢၼ်ၶွင်ၸုမ်းၸႃးၽႅၼ်ႉၶဝ် ဢၼ်ယႂ်ႇတီႈၼိုင်ႈၵေႃႈဝႃႈလႆႈၶႃႈၼႃႇ။ လႆႈႁူႉဝႃႈ မီးၵူၼ်းဢၼ်ၵဵဝ်ႇၶွင်ႈၼႆႉ မွၵ်ႈ 10,000 ၵေႃႉ ၸိူင်ႉၼႆလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူပ်ႉထူပ်းႁၼ်ဝႃႈ ပိုၼ်ႉတီႈတီႈၼၼ်ႈၶႃႈၼႃႇ မၼ်းမီးႁွင်ႈၶင်ၵူၼ်းဝႃႈ ႁွင်ႈဢၼ်တဵၵ်းၸႂ်ႉႁႅင်းၵၢၼ်ၼႆႉ ႁဵတ်းၵၢၼ်ႁဵတ်းငၢၼ်း ႁွင်ႈဢၼ်ၶႃႈတူဝ်ၶႃႈၸႂ် ၵူၼ်းတီႈဢၼ်မိူၼ်ၸိူင်ႉဝႃႈ ဢၼ်ၶဝ်ပၼ်တၢမ်ႇႁႃႉ သင်ႁႃႉ ႁဵတ်းၸိူင်ႉၼႆ ႁူမ်ႈပႃးထိုင်မီးပႃးႁွင်ႈၽႃႇ မိူၼ်ၸိူင်ႉဝႃႈ တတ်းၽႃႇ ၽႃႇတတ်း တတ်းဝႃႈႁၢင်ႈဝႃႈၼႆ မီးပႃးၶိူင်ႈပေႃႉထၢတ်ႈမၢၼ်ႇၶႃႈၼေႃႈ ၶိူင်ႈဢိတ်ႉသရေးဝႃႈသင်ဝႃႈၸိူဝ်းၼႆႉ လိူဝ်သေၼၼ်ႉၵေႃႈ မီးပႃးၶိူင်ႈၸႂ်ႉၶူဝ်းတိုဝ်း တၢင်ႇၸိူဝ်ႉတၢင်ႇပိူင် ထႅင်ႈတင်းၼမ်တင်းလၢႆ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ လႅပ်ႈတေပဵၼ်ၵႂႃႇလႆႈဝႃႈ ပဵၼ်တီႈဢၼ်ႁဵတ်းသၢင်ႈလွင်ႈၵႃႉၵူၼ်း ၵႃႉၶိူင်ႈဢၢင်ႇၵႃႇတူဝ်ၶိင်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေသိုပ်ႇၵူတ်ႇထတ်းလွင်ႈတၢင်းလၢႆး ႁူဝ်ယွႆႈယမ်ႉမၼ်းၵႂႃႇၶႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ မိူဝ်ႈလဵဝ်ၼႆႉၼႆႉ ယင်းတိုၵ်ႉမီးၵူၼ်းၼွၵ်ႈမိူင်း တီႈဢၼ်ထုၵ်ႇၺႃးလႅၼ်ႁေၵေႃႈ ၵႂႃႇႁဵတ်းယူႇၼၼ်ႉၶႃႈၼႃႇၼေႃႈ။ ၶဝ်လႅၼ်မိူၼ်ၸိူင်ႉဝႃႈ မႃးတီႈၼၼ်ႈတီႈၼႆႈလႄႈ ပေႃးယဝ်ႉၵေႃႈ သူင်ႇၵႂႃႇၸူး ၸုမ်းၸႃးၽႅၼ်ႉ ၶေႃးသဵၼ်ႇတိူဝ်ႇၶဝ်ၸိူဝ်းၼႆႉ ႁဵတ်းၼႆဢေႃႈ။ မိူဝ်ႈတီႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၶႃႈၼႃႇ မီးၶေႃႈမုၼ်းဢၼ်လုၵ်ႉမႃးတီႈလုမ်းတၢင်ပရႃႇၸိလ်းဝႃႈ မီးၵူၼ်းပရႃႇၸိလ်းတီႈဢေႇသုတ်းမၼ်းၼႆႉ မွၵ်ႈ 30 ၵေႃႉ ထုၵ်ႇၺႃးလႅၼ်ၵႂႃႇႁဵတ်းၵၢၼ်တီႈၼႂ်းမိူင်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ပေႃးယဝ်ႉၵေႃႈ ယင်းႁူပ်ႉထူပ်းႁၼ်ပႃးၵူၼ်းဢၼ်တူၵ်းပဵၼ်ယိူဝ်ႇၼႆၶႃႈၼႃႇ ပဵၼ်ၵူၼ်းထႆႇဝၢၼ်ႇဝႃႈ ၵျပၢၼ်ႇဝႃႈ သင်ဝႃႈ ၸိူဝ်းၼႆႉ ၺႃးလႅၼ်မိူၼ်ၼၼ်မိူၼ်ၵၼ်ၼႆၶႃႈဢေႃႈ။ လွင်ႈၼႆႉၼႆႉၼႆ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈဝႆႉလွင်ႈသူၼ်ၸႂ်မီးဝႆႉၼႆဢေႃႈ ၵဵဝ်ႇလူၺ်ႈလွင်ႈပၼ်ႁႃ လွင်ႈၶွင်ႉၶမ် ၶေႃးသဵၼ်ႇတိူဝ်ႇ ၸုမ်းလႅၼ် ၸုမ်းၸႃႇၽႅၼ်ႉ တၢင်းပွတ်းတွၼ်ႈဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ၵူၼ်းပိုၼ်ႉတီႈ ၵူၼ်းႁဵတ်းၵၢၼ်ၸႃႇၽႅၼ်ႉၶဝ် ဢၼ်မီးဝႆႉယူႇတီႈၶႅမ်ႇပူဝ်းတီးယႃးဝႃႈ မိူင်းၶူမ်ႇတုမ်လႄႈ မိူင်းလၢဝ်း လႄႈ ၸိူဝ်းၼႆႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉၶႃႈၼေႃႈ လႅၼ်ပိူၼ်ႈတၢင်းဢွၼ်ႊလၢႆႊၼႆႉ မွၵ်ႈ 40 မိူင်း တူဝ်ႈတင်းလုၵ်ႈလုမ်ႈၾႃႉ ၼႂ်းၼၼ်ႉၵေႃႈပႃး ၸၢဝ်းဢမေႇရိၵၢၼ်ႇ ဢၼ်ၺႃးလႅၼ်ၵေႃႈမီး ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်ႇ ဢမရိၼ်ႇထီႇဝီႇ တၢင်ႇဝႆႉၼႆၶႃႈ။ ပေႃးယဝ်ႉၵေႃႈ PPTV တၢင်ႇဝႆႉၼႆၶႃႈ။ ဢေႃႈ သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ်ၵေႃႈ ပိုၼ်ၽႄႈဝႆႉၼႆၼႃႇ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈႁၼ်ၶၢဝ်ႇလိုဝ်း ဢၼ်ဢွၵ်ႇမႃးၼိူဝ်သိုဝ်ႇတူင်ႇၵူၼ်းဝႃႈသင်ဝႃႈ ၸိူင်ႉၼႆၼႆၼေႃႈ။ ပေႃးဝႃႈမႃးႁၼ်ၶၢဝ်ႇၸိူင်ႉၼႆႁေၵေႃႈ မၼ်းၵေႃႈပဵၼ်လွင်ႈတီႈ ဢၼ်လီထၢင်ႇထိူမ်ၶႃႈၼေႃႈဝႃႈ မၼ်းမီးတႄႉယူႇႁၼ်ႉၼေႃႈ လွင်ႈၵႃႉၶၢႆၶိူင်ႈဢၢင်ႇၵႃႇတူဝ်ၶိင်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢႃႈ။ ပီႈၼွင်ႉႁဝ်းၶႃႈလူး ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၼႆႉၼႆ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼေႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငဝ်းထႅင်ႈတွၼ်ႈၼိုင်ႈၶႃႈ။ လွင်ႈၼႆႉသမ်ႉပဵၼ်ၵႂႃႇတီႈမိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 4 မူင်းၶိုင်ႈၶႃႈ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈၶျူၼ်းပူရီး လႆႈႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်းတီႈႁိူၼ်းႁၢင်ႈလီၶိုၵ်ႉၶႅမ်ႉတီႈၼိုင်ႈ ဢၼ်မီးဝႆႉယူႇတီႈဢိူင်ႇၼွင်ပလိုဝ်း ၸႄႈဝဵင်းပၢင်လမုင်း ၸႄႈတွၼ်ႈၶျူၼ်းပူရီး။ ဝၢႆးလင်သေ လႆႈႁပ်ႉႁူႉဝႃႈ မီးၵူၼ်းၶႄႇ ၸိူဝ်းၼိုင်ႈၶႃႈၼေႃႈ ၶဝ်ၼႆႉၵေႃႈ လၵ်ႉလွမ်ႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းမၢႆမီႈ ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ဝႃႈၸိူဝ်းၼႆႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ လႅၼ်ယႃႈၾႆးၾႃႉဝႃႈႁဵတ်းၼႆဢေႃႈ။ ၽိူဝ်ႇဝႃႈၶဝ်ႈၵူတ်ႇထတ်းသေၵေႃႈ လႆႈႁူပ်ႉထူပ်းႁၼ်တႄႉၶႃႈၼႃႇ တီႈႁိူၼ်းလင်ၼၼ်ႉၼႆၵေႃႈ လွမ်ႉႁူဝ်ႉဝႆႉ တၢင်းသုင်မၼ်းၼႆႉ 2 မဵတ်ႉ ၸိူင်ႉၼႆၼႆႉ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶဝ်ႈၵႂႃႇထိုင်တီႈၼႂ်းႁိူၼ်းယဝ်ႉၵေႃႈ ႁူပ်ႉထူပ်းႁၼ် ဝႃႈၶဝ်ဢဝ်ႁဵတ်းပဵၼ်ႁူင်းၵၢၼ် ငၢႆးမိူၼ်ၼင်ႇႁူင်းၵၢၼ်ႁူင်းငၢၼ်း ႁဵတ်းၸိူင်ႉၼႆၼႃႇ ႁဵတ်းဢွၵ်ႇၶိူင်ႈ သၢၼ်ၶေႇမီႇဝႃႈ ဢၼ်ပဵၼ်လႅၼ်ယႃႈၾႆးၾႃႉဝႃႈသင်ဝႃႈၸိူဝ်းၼႆႉ ယဝ်ႉၵေႃႈ ႁူပ်ႉထူပ်းႁၼ်ပႃးသၢၼ်ၶေႇမီႇ လႄႈ ၶိူင်ႈၸႂ်ႉၶူဝ်းတိူဝ်း လၢႆၸိူဝ်းၼႆႉထႅင်ႈ တင်းၼမ်တင်းလၢႆၼႆဢေႃႈ။ လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ၵူၼ်းၶႄႇ ပဵၼ်ၵူၼ်းသၢမ်ၵေႃႉၼႆၶႃႈ။ ပဵၼ်ၽူႈၸၢႆးၸၢဝ်းၶႄႇသၢမ်ၵေႃႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတီႉၺွပ်းၵုမ်းတူဝ်ၸိူဝ်းၶဝ်သေၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵူၼ်းဢၼ်ၵဵဝ်ႇၶွင်ႈဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လႆႈတွင်ႈလႆႈထၢမ်ၵူၼ်းဝၢၼ်ႈၼႂ်းပိုၼ်ႉတီႈၼၼ်ႉၼေႃႈ ၵေႃႈလၢတ်ႈၼႄဝႃႈ ႁိူၼ်းလင်ၼႆႉၼႆႉ ဝူၼ်ႉဝႃႈ ဢမ်ႇမီးၽူႈလႂ်ၽႂ်ယူႇၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ပိၵ်ႉၾႆးဝႆႉတႃႇသေႇလႄႈ ဢမ်ႇပေႃးႁၼ်ၵူၼ်းၶဝ်ႈၵူၼ်းဢွၵ်ႇၵႃႈႁိုဝ် ႁဵတ်းၼႆဢေႃႈ။ ၽိူဝ်ႇဝႃႈႁၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈမႃးၵူတ်ႇထတ်းၼႆၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉၼၼ်ႉၼႃႇၼေႃႈ ဝႃႈ မၼ်းပဵၼ်ႁၢင်ႈတီႈႁိူၼ်းလင်ၼႆႉဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၽိူဝ်ႇလႆႈႁူႉဝႃႈ ႁိူၼ်းလင်ၼႆႉ မီးလွင်ႈႁဵတ်းတၢင်းသၢင်ႈ ႁဵတ်းဢွၵ်ႇ ၶိူင်ႈၸႂ်ႉၶူဝ်းတိူဝ်း ၵဵဝ်ႇလူၺ်ႈလွင်ႈယႃႈမဝ်းၵမ်ဝႃႈ လႅၼ်ယႃႈၾႆးၾႃႉဝႃႈသင်ဝႃႈၸိူဝ်းၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် ပိုၼ်ၽၢဝ်ႇထႅင်ႈဝႃႈ ဢၼ်ၶိူင်ႈဢၼ်ၶဝ်ႁဵတ်းဢွၵ်ႇသၢၼ်ၶေႇမီႇ ႁူမ်ႈပႃးထိုင်သၢၼ်ၶေႇမီႇ ဢၼ်တီႈၵူတ်ႇထတ်းထူပ်းႁၼ်တီႈႁိူၼ်းလင်ၼႆႉၼႆႉၶႃႈၼႃႇ မၼ်းငၢႆးမိူၼ်ၵၼ် တင်းတီႈဢၼ်ၽူႈမီးပုၼ်ႈၽွၼ်းၶဝ် ယၢမ်ႈၵူတ်ႇထတ်းထူပ်းႁၼ် ၼႂ်းပိုၼ်ႉတီႈဝၢၼ်ႈၼွင်ပႃလႆ မိူဝ်ႈၽွင်းၵၢင်လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ် ၸွင်ႇမၼ်းမီးလွင်ႈၵဵဝ်ႇၶွင်ႈၵၼ်ႁႃႉၼႆၼၼ်ႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် တေသိုပ်ႇၵူတ်ႇထတ်းၵႂႃႇထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။